မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၽူႈတီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ် လႄႈ ဢိၵ်ႇပႃးတၢင်းတီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈ ၼႂ်းလၢႆးၵၢၼ်တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ထႅင်ႈယဝ်ႉၼႆႉၶႃႈၼေႃႈ ၼႂ်းလၢႆးၵၢၼ် တၢင်းႁူႉတၢင်းႁၼ်ထမ်ႇမတြႃးၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေဢဝ်တၢင်းႁူႉတၢင်းႁၼ်ထမ်ႇမတြႃးသၢမ်ၶေႃႈၼႆႉ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈၼႆႉၶႃႈၼေႃႈ။ မႃးၼႂ်းၶလိပ်ႉၼႆႉၵေႃႈ တေပဵၼ်ထမ်ႇမတြႃးသၢမ်ႁူဝ်ၶေႃႈ ပွတ်းပွတ်းၼႆႉ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈၼႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၽႂ်သေဢမ်ႇဝႃႈၶႃႈၼေႃႈ တေၵႆႉယၢမ်ႈႁၼ် ၵႆႉယၢမ်ႈထူပ်း ၵႆႉယၢမ်ႈၺႃးၵၼ်ယူႇၼႆႉၶႃႈၼေႃႈ။ ထမ်ႇမတြႃးဢၼ်ၶႃႈတေမႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ မိူဝ်ႈၼႆႉတႄႉ ၵမ်ႈၽွင်ႈၵေႃႈတေႁူႉတီႈပွင်ႇမၼ်းယူႇၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈတေပႆႇႁူႉၵေႃႈတေမီးၼႆႉၶႃႈၼေႃႈ။ ၼင်ႇႁိုဝ်ပေႃးတေပဵၼ်တၢင်းႁူႉၵႅမ်တူဝ်ၶႃႈၵႂႃႇၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈႁဝ်းၶႃႈၵႆႉႁၼ်ယူႇတႃႇသေႇၼႆႉၶႃႈၼေႃႈ။ ပေႃးဝႃႈမိူဝ်ႈႁဝ်းၶႃႈၸမ်တေပူၼ်ႉတူဝ် ၵူၼ်းတီႈလူႉသဵင်ႈၵၢမ်ႇၵၼ်ၼႆႉၶႃႈၼေႃႈ။ ပီႈၼွင်ႉၶႃႈတေၵႆႉၵႆႉႁၼ်ၶႃႈၼေႃႈ သင်ႇၶႃႇၸဝ်ႈၶဝ် ၵျႃႉသေၵေႃႈ လုၵ်ႉသေၵေႃႈ ၵႂႃႇယူႇႁွပ်ႈၼႆႉၶႃႈၼေႃႈ ယူႇႁွပ်ႈတူဝ်ၵူၼ်းတီႈလူႉသဵင်ႈၵၢမ်ႇၵၼ်ၼႆႉၶႃႈၼႃႇ။ ယူႇႁွပ်ႈတူဝ်ၼၼ်ႉယဝ်ႉၵေႃႈ ၵမ်းၼၼ်ႉၵေႃႈ ၵႂႃႇႁေႃးၼႆႉၶႃႈၼေႃႈ ၵႂႃႇလွတ်ႈဝႃႈ ဢၼိၵ်ႉၸၼႆႉၶႃႈၼေႃႈ ဢၼိၵ်ႉၸဝတသင်ႇၶႃႇရၼႆႉ တေလွတ်ႈၸိူင်ႉၼၼ်ၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေၵႆႉယၢမ်ႈႁၼ်ၵၼ်ယူႇၼႆႉၶႃႈၼေႃႈ။ တေလွတ်ႈဢၼိၵ်ႉၸဝတသင်ႇၶႃႇရ ယဝ်ႉၵေႃႈ တုၵ်ႉၶ ယဝ်ႉၵေႃႈ ဢၼတ်ႉတၼႆႉၶႃႈၼေႃႈ။ မၼ်းပဵၼ်တၢင်းပႃႇလိၼႆႉၶႃႈၼေႃႈ။ ပေႃးပဵၼ်တၢင်းတႆးၵေႃႈ ဢၼိၵ်ႉၸဝတသင်ႇၶႃႇရၵေႃႈ မၢႆထိုင်ဝႃႈ ၼႂ်းသမ်ႇသရႃႇလူင်ၼႆႉ ဢမ်ႇမၼ်ႈဢမ်ႇၵိုမ်း တေဝႃႈၸိူင်ႉၼၼ်ၶႃႈၼေႃႈ။ ပေႃးၽၢႆႇတႆးၵေႃႈ တေဝႃႈၸိူင်ႉၼၼ်ၶႃႈၼေႃႈ။ ဢၼ်တီႈသင်ႇၶႃႇၸဝ်ႈၶဝ် ၸဝ်ႈသြႃႇ ၸဝ်ႈၶူးၶဝ် ၵျႃႉၵႂႃႇသေၵေႃႈ ၵႂႃႇယူႇႁွပ်ႈတူဝ်ၵူၼ်းတီႈလူႉသဵင်ႈၵၢမ်ႇၵႂႃႇသေၵေႃႈ ႁေႃးၸိူင်ႉၼၼ်ၶႃႈၼေႃႈ။ ဢၼ်ၼၼ်ႉၼၼ်ႉ ဢမ်ႇၸႂ်ႈလႄႈဝႃႈ ၵႂႃႇႁေႃးပၼ်ၵူၼ်းတီႈလူႉသဵင်ႈၵၢမ်ႇၵႂႃႇၼႆၶႃႈၼေႃႈ။ ပီႈၼွင်ႉၶႃႈ ယႃႇပေၶဝ်ႈၸႂ်ၽိတ်းၶႃႈၼေႃႈ ယႃႇပေပွင်ႇၸႂ်ၽိတ်းၶႃႈၼေႃႈ။ ၵမ်ႈၽွင်ႈ ပေႃးဢမ်ႇႁူႉတီႈပွင်ႇၸႂ်ၸိူင်ႉၼၼ်ၶႃႈၼေႃႈ ၸဵမ်တူဝ်ၶႃႈၶႃႈၼေႃႈ မိူဝ်ႈၼၼ်ႉၶႃႈဢမ်ႇႁူႉတီႈပွင်ႇၶႃႈၼေႃႈ။ ၶႃႈၵေႃႈဝူၼ်ႉဝႃႈ သင်ႇၶႃႇၸဝ်ႈၶဝ် ၵႂႃႇႁေႃးပၼ်ၵူၼ်းတီႈလူႉသဵင်ႈၵၢမ်ႇၵႂႃႇၼႆၶႃႈၼေႃႈ မၼ်းဢမ်ႇၸႂ်ႈၶႃႈၼေႃႈ။ ႁေႃးပၼ်ၵူၼ်းတီႈဢၼ်ပႆႇသဵင်ႈၵၢမ်ႇ တီႈဢၼ်ပႆႇလူႉတၢႆၼၼ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းတီႈမႃးလူႇမႃးတၢၼ်းၸွမ်းႁႃႉ ၵူၼ်းတီႈမႃးၸွႆႈမႃးထႅမ် မႃးၵိၼ်လူႇၸွမ်း ၼႂ်းပၢင်မႃႇသႃႇၼၼ်ႉၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈယႃႇပေပွင်ႇၸႂ်ၽိတ်းၶႃႈၼေႃႈ။ ဢၼ်ၼႆႉတႄႉၵေႃႈ တူဝ်ထူပ်းၶႃႈၼႆၶႃႈၼေႃႈ မိူဝ်ႈၶႃႈၵေႃႉလဵၵ်ႉၼႆၶႃႈၼေႃႈ ဢၼ်ၼႆႉပဵၼ်ၸဝ်ႈသၢင်ႇဢွၼ်ႇၼႆၶႃႈၼေႃႈ ၵေႃႈဢမ်ႇႁူႉယင်ၶႃႈၼေႃႈ။ ယဝ်ႉၵေႃႈမီးတႆးၵေႃႉၶႃႈၼေႃႈ ဢၼ်ၼႆႉ ပေႃးၵၢင်ၶိုၼ်းမႃးၼႆ ႁဝ်းၶႃႈၵႆႉယွၵ်ႇၵၼ်လဵၼ်ႈၼႆၶႃႈၼေႃႈ ဝႃႈ ပေႃးဝႃႈလွတ်ႈႁေႃး ဢၼိၵ်ႉၸဝတသင်ႇၶႃႇရၼႆ ၽီတေမႃးၼႆ ဝႃႈၸိူင်ႉၼၼ်ၶႃႈၼေႃႈ။ ဝႃႈၸိူင်ႉၼၼ်သေၵေႃႈ ပဵၼ်ၵူဝ်ၼႆၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ တီႈတႄႉတႄႉၼႆႉ မၼ်းၵေႃႈဢမ်ႇၸႂ်ႈၼႆၶႃႈၼေႃႈ။ ဢၼ်တီႈသင်ႇၶႃႇၸဝ်ႈၶဝ် ၵႂႃႇၸုၵ်းသေၵေႃႈ ၵႂႃႇၸုၵ်းတီႈတူဝ်ၵူၼ်းသဵင်ႈၵၢမ်ႇၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇလွတ်ႈႁေႃးဝႃႈ ဢၼိၵ်ႉၸဝတသင်ႇၶႃႇရ တုၵ်ႉၶဝတသင်ႇၶႃႇရ ၸိူင်ႉၼၼ်ၶႃႈၼေႃႈ။ ဢၼ်ၼၼ်ႉၼၼ်ႉ ဢမ်ႇၸႂ်ႈလႄႈဝႃႈ ၵႂႃႇႁေႃးပၼ်ၵူၼ်းတီႈသဵင်ႈၵၢမ်ႇၵႂႃႇၼႆၶႃႈၼေႃႈ။ ႁေႃးပၼ်ၵူၼ်းတီႈ ဢၼ်တီႈမႃးႁူမ်ႈလူႇတၢၼ်းၸွမ်းၼႆၶႃႈၼေႃႈ ဢၼ်တီႈမႃးၼႂ်းပၢင်မႃႇသႃႇၼၼ်ႉ ႁႂ်ႈပွင်ႇၸႂ်ဝႃႈ ၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ ဢမ်ႇမၼ်ႈဢမ်ႇၵိုမ်းၼႆၶႃႈၼေႃႈ။ ပေႃးဝႃႈမီးၵိူတ်ႇၵေႃႈ တေလႆႈမီးတၢႆၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၵူၼ်းႁဝ်းၶႃႈ မေႃဝႆႉၸႂ်ၼႆၶႃႈၼေႃႈ။ ပေႃးဝႃႈ ၸဵမ်ပိူၼ်ႈၸဵမ်ႁဝ်းၶႃႈၼေႃႈ ပေႃးဝႃႈပီႈၼွင်ႉႁဝ်းၶႃႈ ပေႃႈမႄႈႁဝ်းၶႃႈ ပႆႇသဵင်ႈဝႃႈ လႆႈလူႉသဵင်ႈၵၢမ်ႇၵႂႃႇၼႆၵေႃႈ တေပဵၼ်ၶီၸႂ်မွင်ၸႂ် ၸႂ်လဵၵ်ႉၸႂ်ၼွႆႉ တေပဵၼ်ၸႂ်ဢမ်ႇသိူဝ်းၼႆၶႃႈၼေႃႈ။ ယဝ်ႉၵေႃႈ တေဢမ်ႇမေႃထိင်းၸႂ်ၼႆၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈႁေႃးလၢတ်ႈၼႄၸိူင်ႉၼၼ်ၼႆၶႃႈၼေႃႈ။ ပေႃးပဵၼ်ၽၢႆႇတႆးၵေႃႈဝႃႈ ၼႂ်းသမ်ႇသရႃႇလူင်ၼႆႉ ဢမ်ႇမီးသင်မၼ်ႈၵိုမ်းၼႆၶႃႈၼေႃႈ။ မၼ်းမေႃၸၢင်ႈလူႉလႅဝ်ၼႆၶႃႈၼေႃႈ တုၵ်ႉၶၼႆႉ။ ပေႃးဝႃႈၵိူတ်ႇမႃးၵေႃႈ ၼႂ်းသမ်ႇသရႃႇၼႆႉ ၼႂ်းၵမ်ႇၽႃႇၼႆႉ မၼ်းပဵၼ်တုၵ်ႉၶၼႆၶႃႈၼေႃႈ။ ဢၼ်ၽြႃးပဵၼ်ၸဝ်ႈၶဝ်ႁေႃးဝႆႉၼႆႉ မၼ်းမႅၼ်ႈတႄႉၸႂ်ႈတႄႉၼႆၶႃႈၼေႃႈ။ ပေႃးမႃးမူၼ်ႉတူၺ်းၼႆၶႃႈၼေႃႈ ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ တုၵ်ႉၶတင်းၼမ် တုၵ်ႉၶတင်းၼၼ်ႉၼႆၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၶေႃႈၵမ်းလိုၼ်းသုတ်းၵေႃႈ ဢၼတ်ႉတၵေႃႈ မၼ်းၸွမ်းမၼ်းၶႃႈ ဢမ်ႇဢုပ်ႉပိူင်ႇလႆႈ ဢမ်ႇႁၢမ်ႈသီးမၼ်းၼၼ်ႉၶႃႈၼေႃႈ။ မၼ်းၸိူင်ႉၼင်ႇဝႃႈ ႁဝ်းဝႃႈယႃႇပေႁႂ်ႈပဵၼ်ၵေႃႈ မၼ်းဢမ်ႇဝႃႈလႆႈၶႃႈၼေႃႈ။ ပေႃးဝႃႈမၼ်းထုၵ်ႇလီပဵၼ်မႃးၵေႃႈ တေလႆႈပဵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထမ်ႇမတြႃးသၢမ်ႁူဝ်ၶေႃႈ ပွတ်းပွတ်းၼႆၶႃႈၼေႃႈ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈ ႁႂ်ႈပေႃးပဵၼ်တၢင်းႁူႉၵႂႃႇၼႆၶႃႈၼေႃႈ ဝႃႈ သင်ႇၶႃႇၸဝ်ႈၶဝ် ဢၼ်တီႈၵျႃႉၵႂႃႇသေၵေႃႈ မႃးယူႇႁွပ်ႈတူဝ်ၵူၼ်းတီႈသဵင်ႈၵၢမ်ႇၵႂႃႇသေၵေႃႈ လွတ်ႈဢၼိၵ်ႉၸဝတသင်ႇၶႃႇရ တုၵ်ႉၶဝတသင်ႇၶႃႇရ ၸိူဝ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၼၼ်ႉ ဢမ်ႇၸႂ်ႈလႄႈဝႃႈ ၵႂႃႇႁေႃးပၼ်ၵူၼ်းတီႈလူႉသဵင်ႈၵၢမ်ႇၵႂႃႇၼႆၶႃႈၼေႃႈ။ ႁေႃးပၼ်ၵူၼ်းတီႈဢၼ်တိုၵ်ႉပဵၼ်ယူႇ တိုၼ်းတီႈ ၵူၼ်းၸႃႉၵူၼ်းပီႈ ဢၼ်ဢမ်ႇပႆႇလူႉသဵင်ႈၵၢမ်ႇ ဢၼ်ပႆႇတၢႆၼႆၶႃႈၼေႃႈ။ ႁႂ်ႈႁဝ်းၶႃႈပွင်ႇၸႂ်ဝႆႉၼႆၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထမ်ႇမတြႃးသၢမ်ႁူဝ်ၶေႃႈၼႆႉ မႃးၽၢၵ်ႇတွၼ်ႈထိုင်ပီႈၼွင်ႉၶႃႈ။ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ တီႈပီႈၼွင်ႉၶႃႈ ၽူႈသူင်လဵပ်ႈႁဵၼ်း တၢင်းႁူႉတၢင်းႁၼ် ၵႂႃႇၸွမ်းၵၼ် တီႈၶျွင်ႈယူႇထုပ်ႉၶႃႈ ၵႅဝ်ႈၸႂ်ၼႆႉၼႆႉၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ပေႃးပီႈၼွင်ႉၶႃႈ ပႆႇလႆႈတိတ်းတၢမ်းၵေႃႈ ၽၢၵ်ႇတိတ်းတၢမ်း ၶျွင်ႈယူႇထုပ်ႉၶႃႈ ဢိတ်းၼိုင်ႈၼႆႉၶႃႈၼေႃႈ ပၼ်ႁႅင်းၸႂ်ၶႃႈၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉပီႈၼွင်ႉၶႃႈ လႆႈတိတ်းတၢမ်းဝႆႉယဝ်ႉၵေႃႈ လႆႈၶဝ်ႈမႃးပၼ်ႁႅင်းတူၺ်း ဝီႇတီႇဢူဝ်ႇၶႃႈမႃးတႃႇသေႇၼႆႉၵေႃႈ ယိၼ်းၸူမ်းပီႈၼွင်ႉၶႃႈ ယႂ်ႇၼမ်ၼမ်ၼႆႉၶႃႈၼေႃႈ။ ပၢတ်ႈၼႃႈ တေမီးထမ်ႇမတြႃး တၢင်းႁူႉတၢင်းႁၼ် ပုၵ်ႈလႂ်ႁူဝ်လႂ် ဢၼ်လႂ်ၼႆၵေႃႈ ႁဝ်းၶႃႈၸင်ႇၵွႆႈမႃးသိုပ်ႇထွမ်ႇငိၼ်း လဵပ်ႈႁဵၼ်းၵႂႃႇတူၺ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။